ၵျၢမ်းတွင်ႉၶၢၼ်း ၶေႃႈယႂ်ႇသၢမ် ၶေႃႈလဵၵ်ႉ 22 ထိုင် 23။ မဵတ်ႉတႃႇ ဢိၵ်ႇတင်း ၵရုၼႃႇ ထႃႇဝရႃႉၽြႃးၸိုင် ဢမ်ႇမီးတၢင်းဢၼ်သုတ်းဢၼ်သဵင်ႈလႄႈ ယင်းပဵၼ်ဢၼ်မႂ်ႇယူႇၵူႈၼဝ်ႇဢေႃႈ။ သဵတ်ႈၸႃႇၸဝ်ႈႁဝ်း ယႂ်ႇမျၢတ်ႈၼႃႇဢေႃႈ။ ၵျၢမ်းသႃႇလၢမ်ႇ ၶေႃႈယႂ်ႇ 86 ၶေႃႈလဵၵ်ႉ 5။ ၸဝ်ႈႁဝ်းမီးၸႂ်လီၸႂ်ဝၢၼ်တီႈၶႃႈ။ ၸဝ်ႈႁဝ်းၶဝ်လႄႈ ဢဝ်တၢင်းၵရုၼႃႇမဵတ်ႉတႃႇ ၸဝ်ႈႁဝ်းၼၼ်ႉ ပွႆႇလွတ်ႈဢပျတ်ႈၶဝ် ၸိူဝ်းဢၼ်သူးတွင်းတီႈၸဝ်ႈႁဝ်းယူႇ တင်းသဵင်ႈတင်းလူင်ၼၼ်ႉတီႈၶႃႈဢေႃႈ။ ၽြႃးပဵၼ်ၸဝ်ႈ တၢင်းၵျေးၸူးၸဝ်ႈႁဝ်း ၵွပ်ႈပိူဝ်ႈၸဝ်ႈႁဝ်းၶႃႈ မီးၸႂ်မဵတ်ႉတႃႇၵရုၼႃႇလႄႈ လႆႈပွႆႇဝၢင်းၶႂၢင်းပၼ် ဝူတ်ႈၵမ်ႇဢပျတ်ႈႁဝ်းၶႃႈ တင်းသဵင်ႈတင်းမူတ်းလႄႈ ယုၵ်ႉယွင်ႈတၢင်းၵျေးၸူးၸဝ်ႈႁဝ်း။ ၼႂ်းၽဝၸၢတ်ႈပၢၼ်ႁဝ်းၶႃႈ ၵူႈၵေႃႉၵူႈၵူၼ်း ဢမ်ႇဝႃႈႁဝ်းၶႃႈၵႂႃႇ ႁဝ်းၶႃႈပႆ ႁဝ်းၶႃႈႁဵတ်းဢီႈသင်သေဢမ်ႇဝႃႈ ႁႂ်ႈႁဝ်းၶႃႈလႆႈၶုၵ်းၸႂ်လႆႈ လွင်ႈမဵတ်ႉတႃႇၵရုၼႃႇၶွင်ၸဝ်ႈႁဝ်းၶႃႈ တီႈဢၼ်ဢမ်ႇသုတ်းဢမ်ႇသဵင်ႈလႆႈၼိူဝ်ႁဝ်းၶႃႈၼၼ်ႉ ၼင်ႇႁိုဝ်ႁဝ်းၶႃႈတေမေႃတၢင်ႇၵျေးၸူးယွင်ႈယေႃးၽြႃးပဵၼ်ၸဝ်ႈ ယွၼ်းၽြႃးပဵၼ်ၸဝ်ႈလႄႈ ပၼ်တၢင်းလီမင်ႇၵလႃႇ ၼိူဝ်ႁဝ်းၶႃႈၵူႈၵေႃႉၵူႈၵူၼ်းသေၵမ်းၶႃႈ။ တၢင်ႇၵျေးၸူးၸဝ်ႈႁဝ်း သူးတွင်းသႂ်ႇၵပ်း ၼႂ်းၼႃႇမၸိုဝ်ႈသဵင်ၸဝ်ႈယေႇသုၶရိၸ်ႈၶႃႈဢေႃႈ ၸဝ်ႈႁဝ်းၶႃႈ။